ၽၵ်းၼႆႉသူ။ ၽၵ်းပၢတ်ႇပႃး။ လွင်ႈၵိၼ်လႄႈ မဵဝ်းၼႆႉၼႆႉဝႃႈ ၽၵ်းပၢတ်ႇပႃးၼႆႉ ၽၵ်းသင်ၼႆႉ ပိူၼ်ႈၵမ်ႈၼမ်ၽိတ်းယဝ်ႉတေႃႈ။ ၸိုဝ်ႈဝႃႈ ၽၵ်းပၢတ်ႇပႃး ပိူၼ်ႈၼႆႉဢႃႈ။ ပၢတ်ႇ။ ၵိၼ်ၸၢမ်းတူၺ်းလူးဝႃႈ ၽၵ်းသင်ၼႆႉ။ ထုၺ်း ထုၺ်း ၶူမ်ၶူမ် ၽၢတ်ႇဢႃႈၽၢတ်ႇ ၽၵ်းဢီႈသင်ၼႃႇ။ ဢလူဝ်း ၸွင်ႇၶႅၼ်းပိူၼ်ႈဝႃႈ ပဵၼ်ၽၵ်းၵူၼ်းၵိၼ်ၼၼ်ႉၼႃႇ၊ ၽၵ်းပၢတ်ႇပႃးၵေႃႈ ႁဝ်းပၢတ်ႇယိူဝ်ႈမႃး တေဢွႆႇၵႂၢႆး တေဢွႆႇၵႂၢႆး ၼႆႉၼၼ်ႉ ၼႆႉမၼ်းပၢတ်ႇၺႃးပႃးမႃး ႁႂ်ႈမႃးၵိၼ်ၼႆယဝ်ႉ။ ဢူဝ်း ယူႇဝႃႈပဵၼ်ၽၵ်းပၢတ်ႇပႃး ၽၵ်းပၢတ်ႇပႃး ယင်းယူႇဝႃႈပဵၼ်ၸိုဝ်ႈမၼ်းၼႆၵႃႈ ၽၵ်းပၢတ်ႇပႃး။ ဢၵျွင်းဝႃႈ ပၢတ်ႇၺႃးပႃးယိူဝ်ႈၼႆၵႃႈ။ ဢိူဝ်ႈ ဝႃႈပၢတ်ႇၺႃးပႃးယိူဝ်ႈဝႆႉလူး ၶႅၼ်းဝႃႈ ၽၵ်းၵိၼ် ပေႃးၼၼ် ပၵ်းၵူၼ်းၵိၼ် ဝၢင်းႁဝ်းဝၢင်းဝႆႉၼၼ်ႉ ႁဝ်းၵေႃႈၵႂႃႇၶျုမ်ႈမႃးဝႆႉ ဢိူဝ်ႈ ႁဝ်းပၢတ်ႇယိူဝ်ႈၼႆ မႃးဢွႆႇၵႂၢႆးလႄႈ ပၢတ်ႇမႃးပႃးၵေႃႈယဝ်ႉၼၼ်ႉ။ ၶႅၼ်းဝႃႈပဵၼ်ၸိုဝ်ႈၽၵ်းပၢတ်ႇပႃးၵေႃႈ ဢမ်ႇၸႂ်ႈ ပၢတ်ႇယိူဝ်ႈၺႃးမႃးပႃးၵေႃႈယဝ်ႉၼၼ်ႉ။ ၵေႃႈဝႃႈလႄႈ ၶူမ်မႃးၶူမ် ပၢတ်ႇပၢတ်ႇ မႆႈ ႁဝ်းယင်းၵေႃႈယိုၼ်းၼႆ။ ဢူဝ်း ၶိုၼ်းၼႆႉ ၸူးတူၺ်းၵႃႈလႂ်။ ႁႃး။ ၸူးတူၺ်းၵႃႈလႂ်။ ၵႂႃႇသိုဝ်ႉတၢင်း ဢၼ်ၶူဝ်းဢၼ်ဝၢင်းၼႃႇ။ ဢေႃႈ ဢိူဝ်ႈ ပေႃးၼၼ်ၵေႃႈ ႁဝ်းၽၢၵ်ႇသူသိုဝ်ႉပလၢတ်ႈမႃးပၼ်ႁဝ်းၽွင်ႈၼႃႇ၊ ပလၢတ်ႈႁႃးၵွႆဢဝ်ၼႃႇ။ ပလၢတ်ႈ။ သူတေဢဝ်သီႁၢင်ႈ။ ဢဝ်သီတိၼ်။ ဢမ်ႇၸႂ်ႈ သူတေဢဝ်သီႁၢင်ႈၼႆၵႃႈ။ ဢိူဝ်ႈ ဢဝ်သီတိၼ်ၼႃႇ၊ သီတိၼ်ၵေႃႈလႆႈ သီမိုဝ်းၵေႃႈလႆႈဢႃႈ။ ၼေႃႈ ၸႂ်ႈယူႇ သီတိၼ် ပလၢတ်ႈဢႃႈ သူတေဢဝ်သီသင်လႃႇ၊ သူတေဢဝ်သီဢၼ်လႂ်လႃႇ။ ဢဝ်သီတိၼ် သီတိၼ် သီၶူဝ်း သီၵႃႈလႂ်ၵေႃႈလႆႈ ၼွင်ႉပိူၼ်ႈ သီၶဵဝ်ၵေႃႈ ဢမ်ႇၸႂ်ႈပလၢတ်ႈ။ ၸႂ်ႈယူႇ သူတေဢဝ်သီတိၼ်ၼေႃႈ။ ဢိူဝ်ႈ။ ဢဝ်သီသိူဝ်ႈၽႃႈသိူဝ်ႈၶူဝ်းၼႆႉၼႃႇ။ ဢိူဝ်ႈ။ မႅၼ်ႈယူႇ ၵေႃႈသူတေဢဝ်သီႁၢင်ႈၼႆၵႃႈ။ ဢိူဝ်ႈ ဢဝ်မႃးသီတိၼ် သီမိုဝ်း သီၽႃႈ သီၶူဝ်း ပလၢတ်ႈ ၸွင်ႇၸႂ်ႈယဝ်ႉ ပိူၼ်ႈသီၶဵဝ် လႃႈလီႈထၢမ်တႄႉလႄႈ ဢဝ်မႃးသီတိၼ် သီမိုဝ်း ဢိူဝ်ႈ။ ပေႃးထၢင်ႇၶႂ်ႈလႆႈမႆႉသီၶဵဝ်ၵေႃႈ ဝႃႈမႆႉသီၶဵဝ်ၼႆ ပိူၼ်ႈဝႃႈမႃးသီတိၼ်သီမိုဝ်းၼႆႉ ပလၢတ်ႈဢႃႈ မူႇ။ ၸႂ်ႈယူႇ မၼ်းတေဢဝ်သီႁၢင်ႈလႃႇ ဢဝ် ဢဝ်သီလိူင် သီလႅင် သီၶဵဝ် ၼႆၵေႃႈဝႃႈမႃးၼၼ်ႉၼႃႇ။ ဢိူဝ်ႈ သမ်ႉမၼ်းၼၼ်ႉ တေမိူဝ်းၵႆႈလႃႇ ၼေႃႈ သီႁၢင်ႈ သီႁၢင်ႈ တီႈသိုဝ်ႉ ပိူၼ်ႈဝႃႈသီတိၼ် သီမိုဝ်း သီၶူဝ်းၼႆ ပလၢတ်ႈ သီၶဵဝ်ၵေႃႈဢမ်ႇၸႂ်ႈ။ ဢဝ်သီႁၢင်ႈ ဢဝ်သီႁၢင်ႈ တေဢဝ်သီလိူင် သီလႅင် ဢမ်ႇဝႃႈ တေမိူဝ်းၵႆႈၼႆ တေဢဝ်သီႁၢင်ႈ။ ၵမ်းတႄႉ ဢိူဝ်ႈ ၵမ်း ဢဝ်သီႁၢင်ႈ ဢိူဝ်ႈ ဢဝ်တီႈသိုဝ်ႉဝႃႈပၼ်ၼႆ။ ဢိူဝ်ႈ ၼႅတ်ႈၵႂႃႇၼႅတ်ႈမႃး။